ဝၼ်းၼိုင်ႈ ႁဝ်းၶႃႈဢမ်ႇလႆႈၺႃးၵၼ်လၢႆဝၼ်းၼႆႉ မိူဝ်ႈၼႆႉၵေႃႈ လႆႈမႃးဢုပ်ႇၵၼ် ၵဵဝ်ႇၵပ်းလွင်ႈၶၢဝ်ႇ ဢၼ်ဝႃႈၼွၵ်ႈမိူင်းၽွင်ႈ ၼႂ်းမိူင်းႁဝ်းၽွင်ႈၼႃႇ တၢင်းၼေႇပျီႇတေႃႇ ပိူၼ်ႈၵေႃႈမီးပၢင်ၵုမ်ၵၼ်ၼႃႇ တင်ႈတႄႇမိူဝ်ႈဝၼ်းၽုတ်း ဝၼ်းၽတ်း ဝၼ်းသုၵ်းၼႆႉၼႃႇ ပူႇတႃႇႁူး ၵျႃႇတေႇသွၵ်ႉၵျႃႇၼႆႉ မိူဝ်ႈၼႆႉယဝ်ႉၼႆႉ ပေႃးၶမ်ႈသုင်မႃးၼႆႉ တေယဝ်ႉၸိူင်ႉႁိုဝ် တေဢုပ်ႇၸိူင်ႉႁိုဝ်ၼႆၵေႃႈ ၶၢဝ်ႇၵေႃႈတေဢွၵ်ႇမႃးၼႆႉ ႁဝ်းၶႃႈၵေႃႈ ပႂ်ႉထွမ်ႇၵၼ်ၼႆႉ ၵဵဝ်ႇၵပ်းၶၢဝ်ႇၼႂ်းဝၢၼ်ႈၼွၵ်ႈမိူင်း တင်းမိူင်းဢီႇရၢၼ်း မိူင်းဢိတ်ႇသရေးၶဝ်ၼႆႉၵေႃႈ မိူဝ်ႈလဵဝ်ၵေႃႈ ၶႅဝ်ႉယွမ်းလူင်းမႃးၼေႃႈ။ ပၢတ်ႈပိူၼ်ႈၼႆႉၵေႃႈ ပေႃးဝႃႈ တၢင်းဢမေႇရိၵၢၼ်ႇၶဝ် မႃးၸွႆႈပွႆႇမၢၵ်ႇသႂ်ႇတီႈႁူင်းငၢၼ်းၼိဝ်ႇၶလီးယႃးၶွင်ဢီႇရၢၼ်းၼၼ်ႉဝႃႈ လူႉယႂ်ႇသုမ်းၼမ်ၼႆႉ ၵူၼ်းၵေႃႈပွႆႇဝႃႈတႄႉ ဢမေႇရိၵၢၼ်ႇၶဝ်ဝႃႈတႄႉဝႃႈ လူႉယႂ်ႇသုမ်းၼမ်ၼႆႉ မၢင်ၵေႃႉၵေႃႈဝႃႈ တၢင်းဢီႇရၢၼ်းၶဝ်ဝႃႈတႄႉၵေႃႈ ဢမ်ႇတိုၵ်းၶႂ်ႈၵႃႈႁိုဝ် တီႈဢၼ်ႁဝ်းႁဵတ်းၼိဝ်ႇၶလီးယႃးၼႆႉၼႆႉ ယဝ်ႉၵေႃႈ ဢၼ်ၼႆႉၵေႃႈ ပဵၼ်သီၵူၺ်း မၼ်းၼႆႉၵေႃႈ ယင်းၶႅၼ်းၵႂႃႇ ဝႃႈႁဵတ်း ဢမေႇရိၵၢၼ်ႇၵေႃႈပွႆႇ တီႈဝႃႈ ႁူင်းငၢၼ်းၼိဝ်ႇၶလီးယႃးၶဝ် မၢၵ်ႇ 14 လုၵ်ႈ ဢၼ်ဝႃႈၼၼ်ႉ ဢီႇရၢၼ်းၶဝ်ၶိုၼ်းတွပ်ႇတူဝ်ႈၶိုၼ်း ပွႆႇၵႂႃႇၸူးၼႂ်းတပ်ႉၶွင်ဢမေႇရိၵၢၼ်ႇ ဢၼ်ယူႇၼႂ်းမိူင်းၵႃႇတႃႇၼၼ်ႉၼႆၵေႃႈ 14 လုၵ်ႈမိူၼ်ၵၼ်။ ဢၼ်ၼၼ်ႉၵေႃႈ လႆႈတိုၵ်းၶိုၵ်ႉ လူႉယႂ်ႇသုမ်းၼမ်သင်ၼႆ ဝႃႈၸိူင်ႉၼၼ်ၼႆၵေႃႈ ဝၢႆးမႃး တေႃးၼႄႇထရမ်ႉၵေႃႈ ၶိုၼ်းမႃးလၢတ်ႈဝႃႈ ပၢင်တိုၵ်း တင်းဢိတ်ႇသရေးလႄႈ တင်းဢီႇရၢၼ်းၼႆႉၵေႃႈ လႆႈဢုပ်ႇၵၼ် လႆႈၸေႇရၸႃးၵၼ်ၵေႃႈ တေၵိုတ်းတိုၵ်းၵၼ်ယဝ်ႉ ပၢင်တိုၵ်း ပၢၼ်ၼႆႉၵေႃႈ ၼႂ်းၶၢဝ်းတၢင်း 12 ဝၼ်းၼႆႉၵေႃႈ ယဝ်ႉၵႂႃႇယဝ်ႉၼႆ။ ဢၼ်ၼႆႉၵေႃႈ ၵူၼ်းမိူင်းႁဝ်းၶႃႈၼႂ်းလုမ်ႈၾႃႉၼႆႉၵေႃႈ လူင်ႈဢူၵ်းၵႂႃႇဢိတ်းၼိုင်ႈၼၼ်ႉၼႃႇ ၸႂ်ဝႆႉဝႆႉဢိတ်းၼိုင်ႈၼႆၵေႃႈ ပေႃးဝႃႈ ပေႃးဢမ်ႇပဵၼ်သိုၵ်းယႂ်ႇသိုၵ်းလူင် ဢမ်ႇပဵၼ်သိုၵ်းၵမ်ႇၽႃႇၼႆ ထႅင်ႈၼႆၵေႃႈ မၼ်းၵေႃႈလီယဝ်ႉၼႆ။ မၢင်ၵေႃႉၵေႃႈ ယင်းၼွင်ႇထႃႈဝႃႈ ထႅင်ႈဢိတ်းၼႆၵေႃႈ မႁႃႇဢႃႇၼႃႇၶဝ်ႁဵတ်းၼႆလီတႄႉ ၸၢင်ႈတေပဵၼ်သိုၵ်းၵမ်ႇၽႃႇပွၵ်ႈသၢမ်ယူႇၼႆ မၢင်ၵေႃႉၵေႃႈဝႃႈၵၼ်ၸိူင်ႉၼၼ်။ မၼ်းၵေႃႈ ဢၼ်ၼႆႉတႄႉ ၵဵဝ်ႇၵပ်းလွင်ႈ တင်းဢီႇရၢၼ်းလႄႈ တင်းဢိတ်ႇသရေးၶဝ်ႁဵတ်းၼႆၵေႃႈ ယွမ်းဝႃႈ ၵူၼ်းမိူင်းၵေႃႈ လႆႈလူႉႁၢႆ တၢႆၸွမ်း ဢိုပ်းဢိုပ်းယၢၵ်ႈယၢၵ်ႈ ဢမ်ႇမီးၶဝ်ႈၵိၼ် ဢမ်ႇမီးၼမ်ႉၵိၼ် ဢွၼ်ၵၼ်ႁွင်ႉႁႆႈ ယိပ်းဝၢၼ်ႇယိပ်းမေႃႈ ႁႂ်ႈယွၼ်း ပေႃးပိူၼ်ႈမႃးပၼ် ဢိတ်းဢိတ်းဢွတ်းဢွတ်းၼႆၵေႃႈ ဢွၼ်ၵၼ်ႁိမ်ၵၼ် ဢၼ်မိူၼ်ၸိူင်ႉႁဝ်းၶႃႈလႆႈႁၼ်ယူႇၼၼ်ႉၼႃႇ။ ပၢင်တိုၵ်းဢၼ်ဝႃႈ မၼ်းၵေႃႈမီးၽႂ်လႆႈ မၼ်းသုမ်းၵူႈၽၢႆႇၵူႈတၢင်း ႁဵတ်းႁႂ်ႈလုၵ်ႈဢွၼ်ႇ ၵူၼ်းလူင်ၵူၼ်းထဝ်ႈ ၵူႈၵေႃႉၵူႈမဵဝ်း ဝႃႈတူဝ်သတ်းတိရိတ်ႉသၢၼ်ႇ ၵူႈၸိူဝ်ႉၵူႈမဵဝ်း တိုၼ်းတိုၼ်းလႆႈၺႃးၽွၼ်းယွၼ်ႉမၼ်း တီႈဝႃႈၼႃႇ။ ပၢင်တိုၵ်းၼႆႉ ပေႃးဝႃႈဢမ်ႇထုၵ်ႇလီပဵၼ်ၼႆတႄႉ မၼ်းၵေႃႈတိုၼ်းထုၵ်ႇလီႁႂ်ႈမၼ်းပဵၼ်လႆႈၼၼ်ႉၼႃႇ။ တၢင်းယူႇၶရဵၼ်းၼႆႉၵေႃႈ ပႆႇယဝ်ႉ တိုၵ်ႉမၢင်ၵၼ်ယူႇ တီႈတဵင်ႈၵေႃႈၼၼ်ႉၵေႃႈ ၵွႆးၼႃႇ ႁႂ်ႈရုၼ်းရႅင်းႁႃႉ ႁႅင်းၼႃႇ ၵျၢမ်းၼႃႇႁႃႉ တီႈတဵင်ႈၼႆႉၵေႃႈ ဢမ်ႇၸႂ်ႈ ၵေႃႈပုင်ႇမၢၼ်ႇၼႆႉၵေႃႈ ယူႇယူႇမၢင် ယူႇယူႇမၢင်ၵၼ် ဝႆႉယူႇႁဵတ်းၼၼ်ၵေႃႈ တၢင်းၼၼ်ႉၵေႃႈၼႃႇ ဢၼ်ၼၼ်ႉၵေႃႈ ၶၢဝ်းတၢင်းၵေႃႈ 3 ပီပၢႆယဝ်ႉၼႆ။ ၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ ၵဵဝ်ႇၵပ်းတင်းမိူင်းထႆး တင်းၶမဵၼ်ၶဝ်ၼႆႉၵေႃႈ မီးပၼ်ႁႃၵၼ်ၼေႃႈ တင်းႁုၼ်းသဵၼ်း ဢၼ်ပဵၼ်ၵူၼ်းလူင်ၶွင်ၵမ်ႇပေႃးတီးယႃးၶဝ်ၼၼ်ႉ ယဝ်ႉတင်းမိူင်းထႆးၼႆႉၵေႃႈ ၵဵဝ်ႇၵပ်း ၶိူဝ်း ၼႃႇယူၵ်ႉမိူဝ်ႈလဵဝ်ၶဝ်ၼႆႉ ၶိူဝ်းထၵ်ႉသိၼ်ၶဝ် ၶျိၼ်းၼဝတ်ႉၶဝ်ၼႆႉၵေႃႈ တိုၵ်ႉမီးပၼ်ႁႃၵၼ်ၼႆ ယၢမ်ႈပဵၼ်ၶွပ်ႈၶူဝ်းဢၼ်တီႈၵပ်းသိုပ်ႇၵၼ် ပဵၼ်မႁႃမိတ်ႉၵၼ် ၼႂ်းမိူဝ်ႈလဵဝ်ၵေႃႈ လႆႈတႅၵ်ႇယႅၵ်ႈၵၼ်ၼႆ ၵွပ်ႈပိူဝ်ႈ ၽွၼ်းပရယူတ်ႇ ၵူႈၸိူဝ်ႉၵူႈမဵဝ်းႁိုဝ် ၼႆၵေႃႈ ဢၼ်ၼႆႉၵေႃႈ ၸၢင်ႈပဵၼ်လႆႈ။ မၢင်ၵေႃႉၵေႃႈဝႃႈ ရတ်ႉထပၢၼ်း ဢသူဝ်းယႃး ၸုမ်းၼႆႉ တေႁဵတ်း entertainment complex ၵၼ်ဝႃႈၼၼ် တႃႇတေႁဵတ်းပၢင်တေႃႇပၢင်လွင်း တီႈၵူႈၸိူဝ်ႉၵူႈမဵဝ်းၼႆၼၼ်ႉ မၼ်းတေၵႂႃႇတိူဝ်ႉၶိူၵ်ႈတင်းမိူင်းၶမဵၼ်ၶဝ်ၼႆဝႃႈ။ မိူင်းၶမဵၼ်ၶဝ်ၼၼ်ႉ ၶဝ်မီးတီႈလဵၼ်ႈ ၵဵဝ်ႇၵပ်းလွင်ႈပၢင်တေႃႇပၢင်လွင်း ၵူႈၸိူဝ်ႉၵူႈမဵဝ်း မိူဝ်ႈလဵဝ်ၼႆႉ လႆႈၵမ်ႈၼမ် ဢၼ်ၵႂႃႇပၼ် ပဵၼ်တၢင်းလႆႈၶွင်ၵူၼ်းလူင်ၶဝ်ၼၼ်ႉ ပဵၼ်ၸိူင်ႉၼၼ်ၼႆ။ ပေႃးတၢင်းမိူင်းထႆးႁဵတ်းၵႂႃႇၸိူင်ႉၼၼ်တႄႉ ၶဝ်ၵေႃႈတေဢမ်ႇလႆႈဢဝ် တေႁၢႆဢဝ်ၼႆ ဝႃႈၵေႃႈဝႃႈၸိူင်ႉၼႆ။ ဢၼ်ၼၼ်ႉၵေႃႈဝႃႈၵႂႃႇ သိုပ်ႇဝႃႈသိုပ်ႇမၼ်းၼေႃႈ မၼ်းမီးလၢႆၸိူဝ်ႉလၢႆမဵဝ်း လွင်ႈၵၢၼ်ဝၢၼ်ႈၵၢၼ်မိူင်း မၼ်းငၢႆႈငၢႆႈ ႁဝ်းၶႃႈဢမ်ႇႁူႉၶိုတ်း မၢင်ၸိူဝ်ႉမၢင်မဵဝ်း မၼ်းပဵၼ်လွင်ႈတီႈလိၼ် လွင်ႈတီႈဢၼ်မီးပေႃႇၼမ်ႉမၼ်းၼႂ်းပၢင်ႇလၢႆႇ ႁိမ်ၵၼ် ၵွင်ၵဝ်ႇၵွင်မႂ်ႇ ၸိူဝ်းၼၼ်ႉ ၸွမ်းၼိူဝ်လိၼ်ၵေႃႈ ႁိမ်ၵၼ်ၼႆ။ ဢၼ်ၼႆႉၵေႃႈ ပဵၼ်မႃးဢဝ်ယူႇယူႇ ပဵၼ်ယူႇယူႇ ပဵၼ်ႁဵတ်းၼႆ တီႈတင်းၵမ်ႇပေႃးတီးယႃးၶဝ်လႄႈ တင်းထႆးၶဝ်ၼႆႉၼႆ။ တေဝႃႈ ၵၢၼ်မိူင်းၽၢႆႇၼၼ်ႉ မိူင်းထႆးၼႆႉၵေႃႈ ၵူၼ်းမိူင်းၶဝ်ၵေႃႈ တေလုၵ်ႉၼႄၵၢင်ၸႂ် ဝၼ်းၽုၵ်ႈၼႆႉ ဝၼ်းထီႉ 28 ၼႆႉၵေႃႈ ၶဝ်ၼတ်ႉၵၼ်ဝႆႉဢႃႈ တီႈဢၼုသႃဝရီး ပရႃႉၶျႃးထိပတႆး ဝႃႈၼၼ် ၸုမ်းၸတုၽွၼ်းၶဝ် ၸုမ်းသူၼ်ထီႉၶဝ်ၼၼ်ႉၼႃႇ သူၼ်ထီႉ လိမ်ႉထွင်းၵုၼ်းၶဝ် ဢႃႇၸၢၼ်ႇပၢၼ်းထဵပ်ႈၶဝ် ၸိူဝ်းၼႆႉ လၢႆလၢႆၵေႃႉၼၼ်ႉ ၸုမ်းၶဝ်ၸိူဝ်းၼၼ်ႉ ဝၼ်းၽုၵ်ႈၼႆႉ ၶဝ်တေမႃးၼႄၵၢင်ၸႂ် တေမႃးႁႂ်ႈၼႃႇယူၵ်ႉဢွၵ်ႇၼႆၼၼ်ႉၼႃႇ လႃးဢွၵ်ႇၼႆၼၼ်ႉၼႃႇ တီႈဢၼုသႃဝရီး ပရႃႉၶျႃးထိပတႆး တီႈၵုင်းထဵပ်ႈၼႆႉၼႃႇ မိူဝ်ႈၽုၵ်ႈ 4 မူင်းတေႃႇထိုင် 9 မူင်းၵၢင်ၶိုၼ်းၼႆၼၼ်ႉၼႃႇ ၶဝ်ဝႃႈလႆႈ။ ၵူၺ်းၵႃႈၼၼ်ႉ ပဵၼ်ပိူၼ်ႈတေၸႃႉတေဝႆႉၼၼ်ႉၼႃႇ ပေႃးဝႃႈတေဢဝ်ၵူၼ်းၼႆႉ မၼ်းၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈၼႆ ၵွင်ႈတေယႂ်ႇလီၶိုၼ်ႈတိၵ်းတိၵ်းဢႃႈ။ မၼ်းတေၸုတ်ႇ ၸွင်ႇတေတိတ်းၼႆၼၼ်ႉၼႃႇ ၵွင်ႈတိတ်းၵေႃႈ ၵူၼ်းၵေႃႈတေၼမ်ၶိုၼ်ႈ ၵူၼ်းၵေႃႈတေၵႂႃႇႁူမ်ႈၶိုၼ်ႈ ၸိူင်ႉၼႆ ၸိူင်ႉၼႆၼႆႉ ၼၼ်ႉၼႃႇ မိူင်းထႆးၵေႃႈ သုၵ်ႉသၵ်ႉၶိုၼ်ႈမႃးထႅင်ႈၼႃႇ။ ပိူၼ်ႈၵေႃႈတေလိုပ်ႈ ၼႃႇယူၵ်ႉၼႆႉ ႁႂ်ႈဢွၵ်ႇႁႂ်ႈလႆႈၼႆၼၼ်ႉၼႃႇ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵေႃႈမၼ်း ယၢပ်ႇဝႆႉ ႁဵတ်းႁႂ်ႈၼႂ်းပႃႇတီႇၵၢၼ်မိူင်းၶွင် ၶုၼ်ထၵ်ႉသိၼ်ၶဝ်ၼႆႉ ၽၵ်ႉၽိူဝ်ႇထႆးၶဝ်ၼႆႉ မၼ်းမီးသင်ဢဝ် မိူဝ်ႈလဵဝ်ၼႆႉ မၼ်းတႅၵ်ႇယႅၵ်ႈ မၼ်းသုၵ်ႉသၵ်ႉမူတ်းယဝ်ႉၼႆ။ ယူႇႁိုင်ၵေႃႈ မၼ်းလိူဝ်လႄႈ 3-4 လိူၼ်ၼႆႉ မိူဝ်ႈလဵဝ်ၼႆႉ တူၺ်းၼႆႉၼႃႇ ပေႃးလႆႈႁိုင်ဢႃႈ တေလႆႈဢွၵ်ႇ။ ၵူၺ်းၼႃႇ ၶဝ်ၵေႃႈႁၢမ်ႈတိုၵ်ႉ တေပပ်ႉ ၶၼႃႉရတ်ႉထမုၼ်တရီ ဢၼ်ဝႃႈၼၼ်ႉၼႆႉ ပေႃးထႅင်ႈ 2-3 ဝၼ်းၼႆႉၼႃႇ ၶဝ်တေဢဝ်လၢႆးၸိုဝ်ႈၽွင်းလူင်ၸိူဝ်းၼႆႉ တၢင်ႇထိုင်ႁေႃၶမ်းၼႆႉ ၵေႃႈတေပဵၼ်ဢသူဝ်းယႃႇမႃးထႅင်ႈၸုမ်းဢႃႈ ၼႆႉ ပဵၼ်ဢသူဝ်းယႃႇမႃးထႅင်ႈၸုမ်းဢႃႈ။ ၼႃႇယူၵ်ႉၵေႃႈ ပဵၼ်ၵူၼ်းၵဝ်ႇ မိူၼ်ၸိူင်ႉၼင်ႇၽွင်းလူင်ၶဝ် ၸိူဝ်းၼၼ်ႉ တေလႆႈယၢႆႉၵႂႃႇ ယၢႆႉတီႈၵၼ်ၼၼ်ႉၼႃႇ ယၢႆႉတီႈၵၼ် မႅင်ႇၵၼ် မၢင်ၵေႃႉၵေႃႈၶၢႆႉတီႈ မၢင်ၵေႃႉၵေႃႈဢမ်ႇၶၢႆႉ မၢင်ပႃႇတီႇၵေႃႈတေလႆႈတီႈယူႇၽွင်းလူင်ၼမ်ၶိုၼ်ႈၼႆၼႃႇ။ မိူၼ်ၸိူင်ႉပႃႇတီႇၽၵ်ႉပရႃႉၸႃႇထိပတ်ႉၶဝ်ၸိူဝ်းၼႆႉ ၽၵ်ႉရူမ်ႈထႆးသၢင်ႈၶျၢတ်ႈၶဝ်ၸိူဝ်းၼႆႉႁႃႉ တေလႆႈထႅင်ႈ ငူးပေႃးၶဝ်မီးသွင်တီႈၼႆ မိူဝ်ႈလဵဝ်တေလႆႈမီးသၢမ်တီႈၼႆ ၵွပ်ႈပိူဝ်ႈဝႃႈ ပႃႇတီႇၽူႅမ်ၸႂ်ထႆးၼၼ်ႉ လႃႇဢွၵ်ႇ ၵႂႃႇပဵၼ်ၽၢႆႇၶၢၼ်ႉယဝ်ႉ ႁဵတ်းၸွမ်းဢသူဝ်းယႃႇယဝ်ႉၼႆ ႁဵတ်းၸွမ်းၽဵၼ်ႇထွင်ႇထႃႇၶဝ်ယဝ်ႉၼႆ ၵွပ်ႈပိူဝ်ႈဝႃႈ ၵွင်ႉၶႂ်ႈႁဵတ်းမဵဝ်း ၵွင်ႉၶႂ်ႈႁဵတ်းမဵဝ်းၼႆ ယဝ်ႉၵေႃႈ တႃႇတေႁၢင်ႈႁႅၼ်း ဢၼ်တႃႇတေလိူၵ်ႈတင်ႈတၢင်းၼႃႈၼႆႉၼႆ ပေႃးတေႁၢင်ႈႁႅၼ်းၼႆ ၽႂ်ၵေႃႈၶႂ်ႈယူႇၼႂ်းၽၢႆႇၵြသူင်းမႁႃႇထႆးၼၼ်ႉၼႃႇ ၵွပ်ႈဝႃႈမၼ်းပဵၼ်ရႃႇၸၵၢၼ် ယူႇၽၢႆႇတႂ်ႈၵြသူင်းမႁႃႇထႆးၼႃႇ မိူၼ်ၸိူင်ႉၽူႈဝႃႈၶဝ် ဢီႈသင်ၶဝ်ၸိူဝ်းၼၼ်ႉ ဢမ်းၽိူဝ်းၶဝ်ၸိူဝ်းၼၼ်ႉ ယူႇတီႈၼႆႈမူတ်းၼႆ ဢၼ်ၼႆႉၶဝ်လႆႈမီးဢႃႇၼႃႇႁဵတ်းလႄႈ တႃႇတေႁၢင်ႈႁႅၼ်းဝႆႉႁႃသဵင်ၼႆ ၵေႃႈႁိမ်ၵၼ်တီႈဢၼ်ၼႆႉၼႃႇ ၵွပ်ႈပိူဝ်ႈဝႃႈ ၽၵ်ႉၽူႅမ်ၸႂ်ထႆးၵေႃႈ ဢမ်ႇၶႂ်ႈပွႆႇ ၶဝ်ၵေႃႈဢမ်ႇဢၢၼ်းဢဝ်ၶႃႈလႆႈၼႆၵေႃႈ လႆႈတႅၵ်ႇၵၼ်ၵႂႃႇၼၼ်ႉၼႃႇ။ ၵူၺ်းၵႃႈ မၼ်းဢမ်ႇႁိုင်ဢႃႈ ထိုင်ဝႃႈၶဝ်ပပ်ႉ ၶၼႃႉရတ်ႉထမုၼ်တရီၵႂႃႇထႅင်ႈၼႆၵေႃႈ တေယူႇဢမ်ႇႁိုင်ဢႃႈၼႃႇ။ မၼ်းတိုၼ်းတေသုၵ်ႉဢႃႈ။ ယၢင်ႇလဵဝ်ၼႆႉ ၵူၼ်းမိူင်းၵေႃႈလုၵ်ႉၶိုၼ်ႈၵူႈၸိူဝ်ႉၵူႈမဵဝ်း မိူၼ်ၼင်ႇၼႃႇယူၵ်ႉၶဝ်ပဵၼ်လုၵ်ႈဢွၼ်ႇဝႆႉ မေႃပေႃးရိႁၢၼ် ဢမ်ႇႁူႉသင်ၼႆ ဢၼ်ပဵၼ်ယႃႇသီႇၶဝ်ႁိုဝ် ၽႂ်ႁိုဝ်ၼႆ ဢၼ်ပိူၼ်ႈၸၢမ်းယၢမ်ႈပဵၼ်ၵၢၼ်မိူင်းမႃး ၵဝ်ႇၵဝ်ႇၵႄႇၵႄႇ ၸိူဝ်းၼၼ်ႉ ပိူၼ်ႈၵေႃႈဢွၼ်ဢွၵ်ႇမႃးလၢတ်ႈ ဝႃႈတေမၼ်းတေမိူင်းသင်ၼႆၼႃႇ။ ဢၼ်ၼၼ်ႉၵေႃႈ မၼ်းတိုၵ်ႉသုတ်းသုတ်းယဝ်ႉၼႃႇ မၼ်းဢမ်ႇႁိုင်ဢႃႈၼႆ။ ၵၢၼ်မိူင်းထႆးၼႆႉၵေႃႈ ပဵၼ်ၸိူင်ႉၼႆၼႆႉ။ ၵမ်းၼႆႉ ႁဝ်းမႃးၶိုၼ်း ၵၢၼ်မိူင်းၼႂ်းမိူင်းႁဝ်း ၵဵဝ်ႇၵပ်းလွင်ႈ ၸုမ်းမိၼ်းဢွင်ႇလၢႆႇၶဝ် ႁဵတ်းပၢင်ၵုမ် ၵႃႈတီႈၼေႇပျီႇတေႃႇ တီႈဢဝ်မိူဝ်ႈဝၼ်းသိုၼ်းမႃးၼၼ်ႉၼႃႇ ဝၼ်းပုတ်ႉ ၽိႁတ်း သုၵ်းၼႆႉ တေႃႇထိုင်မိူဝ်ႈၼႆႉၼႆႉ ယဝ်ႉမိူဝ်ႈၼႆႉၼႆႉ ၼႂ်းမိူင်းၼၼ်ႉ ထွႆမႃးလၢႆလၢႆၼႆႉ ၶႄႇၵေႃႈမႃး ၵူၼ်းလူင်ၶႄႇၶဝ် ၵူၼ်းလူင်ရတ်ႉသျႃးၶဝ် ၵူၼ်းလူင်ဢိၼ်ႇတိယၶဝ် ၸိူဝ်းၼႆႉ ဢုပ်ႇၵၼ် တႃႇတေႁၢင်ႈႁႅၼ်း ၵဵဝ်ႇၵပ်းလွင်ႈၵၢၼ်လိူၵ်ႈတင်ႈ ၼႂ်းပၢႆပီၼႆႉ ၼႆၼႃႇ ၼႂ်းမိူင်းမၢၼ်ႈၸိူဝ်းၼႆႉၵမ်ႈၽွင်ႈဢေႃႈ တၢင်ႇမဵဝ်းၵမ်ႈၽွင်ႈၼၼ်ႉၼႃႇ ပႃးတင်းၸုမ်းၸၢဝ်းၶိူဝ်းၽွင်ႈ ၸုမ်းၸၢဝ်းၶိူဝ်း ၸုမ်းမီးၵွင်ႈၵၢင်ႇဢၼ်တေႃႇသူႈၵၼ်ၸိူဝ်းၼႆႉၵေႃႈပႃးၼႃႇ တေပႃးၸုမ်းလၢႆလၢႆမူႇ ဢၼ်ၼၼ်ႉၵေႃႈ ပႆတိတ်းတၢမ်းၸွမ်း ပႆထွမ်ႇၸွမ်း သိုပ်ႇပႆသိုပ်ႇမၼ်းၼႃႇ မၼ်းတေလႅၵ်ႈလၢႆႈမႃးၸိူင်ႉႁိုဝ် ၶႄႇတင်း မိူင်းမၢၼ်ႈၼႆႉ ၸွမ်းလႅၼ်လိၼ်ၼႆႉ တေငၢႆႈၶိုၼ်ႈႁႃႉ တေယၢပ်ႇၶိုၼ်ႈႁႃႉ တေပဵၼ်ႁိုဝ်ၼႆလႄႈ ပူၼ်ႉထႅင်ႈလၢႆဝၼ်းၼႆႉၵေႃႈ ႁဝ်းၶႃႈၵေႃႈတေႁူႉၵၼ်ၼႃႇ ၶဝ်ၵေႃႈတေမီး တေလီၶိုၼ်ႈမႃးၸိူင်ႉႁိုဝ်ၼႆ ႁဝ်းၶႃႈၵေႃႈပႂ်ႉထွမ်ႇၵၼ် ဢၼ်ၼႆႉၵဵဝ်ႇၵပ်းလွင်ႈၵၢၼ်မိူင်း ၸုမ်းလူင်ပွင်ၸိုင်ႈ မိၼ်းဢွင်ႇလႅင်ႇ ၶပ်ႉၶိုင် ဢၼ်ဢုပ်ႇပဵၼ်တၢင်းၵၢၼ်ၼႆႉၼႃႇ။ ၵမ်းၼႆႉတေဝႃႈ ပၢင်တိုၵ်းၼႂ်းမိူင်းတႆး ဢၼ် တၢင်းမိူင်းၼွင်ၶဵဝ် ၸိူဝ်းၼႆႉၵေႃႈ ယူႇတၢင်းယၢင်ႈ ယူႇတၢင်းယၢင်ႈ မိူဝ်ႈသိုၼ်းႁဵတ်းပၢင်ၵုမ်ၼႆႉၵေႃႈ တိုၵ်ႉဢဝ်မၢၵ်ႇၵႂႃႇပွႆႇၼႃႇ တီႈတၢင်းၼွင်ၶဵဝ်ၼႆႉၵေႃႈ တိုၵ်ႉပွႆႇ ၵႂႃႇမၢင်ႇၼၼ်ႉၵေႃႈ ပၢင်ၵုမ်ၵေႃႈႁဵတ်းယူႇ ဢၼ်မၢၵ်ႇၵေႃႈၵႂႃႇပွႆႇယူႇ မၼ်းၵေႃႈပဵၼ်ဢၵျၢင်ႉၵဝ်ႇၵဝ်ႇၶဝ်ၼၼ်ႉၵေႃႈ တိုၵ်ႉႁဵတ်းယူႇၸိူင်ႉၼၼ်ၼၼ်ႉၼႃႇ။ ၵူၼ်းၵေႃႈပႃးဢွၼ်ၵၼ်တၢႆ မိူၼ်ၸိူင်ႉႁဝ်းလႆႈႁၼ်ၵၼ်ၼၼ်ႉၼႃႇၼႃႇ။ ဢၼ်လွင်ႈႁၢႆႉၸႃႉ ၸိူဝ်းၼႆႉၵေႃႈ ဢမ်ႇပႆႇယွမ်း ဢမ်ႇပႆႇၶျွပ်ႈ ၼႂ်းမိူင်းၸၢင်ႉမိူင်းယၢင်း ယၢင်းၶဝ်ၵေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ ၶဝ်တိုၵ်းလႆႈတပ်ႉလူင်ၶဝ်ၵေႃႈ တီႈၽႃၵျွင်းၼၼ်ႉ ၽႃၵျွင်းၼၼ်ႉ ၶဝ်ႁွင်ႉၼၼ်ႉ ဢၼ်ၸပ်းၵႂႃႇမိူင်းထႆးၼၼ်ႉ တပ်ႉလူင်မၢၼ်ႈၵေႃႈ လႆႈလူႉၵႂႃႇၼႆ လႆႈၵႂႃႇၼႆ ယၢင်းၶဝ်လႆႈၵႂႃႇၼႆ ၸုမ်း KNDF ၶဝ်ၼႆႉ လႆႈၵႂႃႇၼၼ်ႉ တပ်ႉလူင်ၼၼ်ႉၼႆ မိူဝ်ႈဝႃး မိူဝ်ႈၼႆႉႁႃႉ ၶဝ်သမ်ႉၶိုၼ်းဢဝ် ၶိူင်ႈမိၼ်ၵႂႃႇပွႆႇမၢၵ်ႇသႂ်ႇထႅင်ႈ ၵႂႃႇၺႃးတင်းၵူၼ်းဝၢၼ်ႈၵူၼ်းသူၼ် ၵႃႈတီႈၽႃၵျွင်းၼၼ်ႉၼႆ တၢႆမၢတ်ႇၸဵပ်း 38 ၵေႃႉၼႆလႄႈ ၵႂႃႇယႃၼႂ်းမိူင်းထႆးၼၼ်ႉၼႃႇၼႃႇ။ ၶၢဝ်ႇတိုၵ်ႉဢွၵ်ႇမိူဝ်ႈၼႆႉဝႆႉၼႆ တီႈၼႂ်းမိူင်းထႆး 38 ၵေႃႉ ဢၼ်မၢတ်ႇၸဵပ်းၼႆႉ ဢၼ်တၢႆၼႆႉ မီးထႅင်ႈၵႃႈႁိုဝ် ၶဝ်ပႆႇလၢတ်ႈပႃး ၵွပ်ႈပိူဝ်ႈဢမ်ႇလႆႈဢၢၼ်ႇႁူဝ်ယႂ်ႇႁူဝ်ယမ်မၼ်းၼၼ်ႉၼႃႇၼႃႇ။ ဢၼ်ၼႆႉၵေႃႈ မၼ်းတိုၵ်ႉ ရုၼ်းရႅင်း တီႈၵႃႈ ပေႃးလွင်ႈ လၢႆးတိုၵ်း လၢႆးမၢင်ႇလၢႆးၵျၢမ်းၼႆႉ တင်းၼႂ်းမိူင်းတႆးႁဝ်းၼႆႉၵေႃႈ မိူၼ်ၸိူင်ႉတင်း ၽၢႆၶုၼ် မိူင်းပၢႆးၼႆႉၵေႃႈ မႃးၼႃႇ ပွႆႇမၢၵ်ႇၸုတ်ႇ ႁိူၼ်းၵူၼ်းဝၢၼ်ႈ ၸိူဝ်းၼၼ်ႉ ႁၼ်ၸိူဝ်းၼၼ်ႉ သူၶဝ်ၵေႃႈ ႁၼ်ၵၼ် သိုပ်ႇသိုပ်ႇမၼ်း ၸိူဝ်းၼၼ်ႉလႄႈၼႃႇ။ ဢၼ်ၼႆႉလႄႈ မၼ်းၵေႃႈပဵၼ်ၸိူင်ႉၼႆဢႃႈ ပႆႇယွမ်းလႆႈၵၼ်ငၢႆႈငၢႆႈၼႆ ၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းပဵၼ်ၸိူင်ႉၼၼ်ၼႆ။ ၵမ်းၼႆႉ ႁဝ်းမႃးတူၺ်း ၵဵဝ်ႇၵပ်းလွင်ႈၵၢၼ်ၵဵပ်းသိုၵ်း မၢၼ်ႈၵဵပ်းသိုၵ်းတီႈလွႆလႅမ်ၼႆႉ ဢၼ်ၶဝ်လႆႈဝႃႈ လွႆၵမ်ႈပူၼ်ႉၼၼ်ႉၼႃႇ ပိူၼ်ႈၵဵပ်းသိုၵ်းမႃး မိူဝ်ႈဝၼ်းထီႉ 19 ၼႆႉ ၶဝ်ၵဵပ်းၵူၼ်းၼႂ်းပွၵ်ႉသီႇၼႆႉ ၵေႃႈလႆႈၵႂႃႇႁဵတ်းသိုၵ်းၼႆႉ ယဝ်ႉၵေႃႈ မႄႈမၼ်းၼၼ်ႉ ၶႂ်ႈပၼ်ၵႂႃႇႁဵတ်းသိုၵ်း ယဝ်ႉၵေႃႈ ၸႂ်ၸႃႉၸွမ်းလုၵ်ႈမၼ်းဢေႃႈ ၵၢင်ၶမ်ႈမႃးၵေႃႈ လႆႈၵိၼ်ယႃႈတၢႆၼႆႉၼႃႇ ၵေႃႈလႆႈႁၼ်ယူႇၼေႃႈ ၼႂ်းၽဵတ်ႉၼႂ်းလၢႆးၼႆႉ ၼႆႉ ပွၵ်ႉသီႇ လွႆလႅမ်ၼၼ်ႉၼႆႉ ဢၼ်ၼႆႉ တင်းလၢႆတီႈလႄႈ ၼႂ်းဝဵင်း ၼွၵ်ႈဝဵင်းၼႆႉၵေႃႈ မၼ်းတိုၼ်းသႃႇႁဵတ်းဢဝ်ၼေႃႈ ၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းၵျၢမ်းၶိုၼ်ႈမႃးတိၵ်းတိၵ်းဢေႃႈၼႃႇ။ ၵူၺ်းၵႃႈ မၼ်းတိုၵ်ႉယူႇၼႂ်းဝၢၼ်ႈ ႁၢမ်းယၢမ်းမၼ်းၼႃႇ မၼ်းလီ မၼ်းႁၢမ်းယူႇၼႂ်း သလႃးမၼ်း ယူႇတီႈငဝ်ႈႁဝ်းမူတ်းမူတ်းလႄႈ ဢၼ်ၽၢႆႇၵႂႃႇၵဵပ်းၼၼ်ႉ လူဝ်ႇပဵၼ်ၸုမ်းၸုမ်း ၼႂ်းဢိူင်ႇၼႂ်းၸႄႈဝဵင်းႁဝ်းၼႆႉ မၼ်းလူဝ်ႇမီး ဢႃႇၼႃႇသိုၵ်းႁဝ်းၼႆႉၵႂႃႇၼၼ်ႉၼႃႇ မၼ်းလူဝ်ႇမီးပဵၼ်ႁူႉလၢႆသၢႆဢႃႈ သၢႆဢုပ်ႉပိူင်ႇၼႆႉ သၢႆၵဵပ်းလၢႆးၸိုဝ်ႈၼႆႉ သၢႆဢီႈသင်ဢီႈသင်ၼႆႉ မၼ်းလူဝ်ႇႁႂ်ႈၶိုၼ်ႈသၢႆၽႂ်သၢႆမၼ်း ႁႂ်ႈမီးလၢႆသၢႆၼၼ်ႉၼႃႇ မၼ်းၸင်ႇတေ ဢႃႇၼႃႇၼႆႉ မၼ်းၸင်ႇတေၵမ်ႉၵၼ်ၼႃႇ။ ပေႃးဝႃႈၼင်ႇမိူင်းထႆး ပိူၼ်ႈမီးလူး ပိူၼ်ႈမီးၵမ်ႇၼၼ်ႇၼႃႇ ပိူၼ်ႈမီးၽူႈယႂ်ႇပၢၼ်ၼႃႇ ပိူၼ်ႈမီး ဢေႃးပတေႃး ဢႃႈ ၼႆၶႃႈလႃႈ ပိူၼ်ႈမီး เทศบาล မၼ်းၼႆႉ သၢႆလႂ်သၢႆၼၼ်ႉ သၢႆၽႂ်ၵေႃႈ ဢႃႇၼႃႇမၼ်း ၵူၺ်းၼႃႇ ပေႃးဢၼ်လႂ်ႁဵတ်းထုၵ်ႇၼႆၵေႃႈ ပိူင်မၼ်းမီး ၼႆ ပိူၼ်ႈမီးၸိူင်ႉၼၼ်ၼႃႇ။ ပေႃးႁဝ်းၼႆႉ ဢီႈသင်ၵေႃႈ ယဝ်ႉ သၸေႇတွၼ်ႇတိၵ်းတိၵ်း ယဝ်ႉ သၸေႇဝဵင်းတိၵ်းတိၵ်း ယဝ်ႉ ၵေႃႉၼၼ်ႉတိၵ်းတိၵ်း ပီၼႆႉ ၵူၼ်းၼႂ်းပိုၼ်ႉတီႈ တမ်ႇတွၼ်ႈလႆႈႁၼ်ဝႃႈ သၸေႇဝဵင်းႁဝ်းၼႆႉ ၼႃႇပဵၼ်ႁိုဝ် ၼႆ တမ်ႇႁၼ်ထႅင်ႈၵွၼ်ႇၼႆႉ။ ႁဝ်းၵေႃႈ ႁဝ်းယူႇတၢင်းၼိူဝ်သုင်ၼႆႉ သင်ယၢင်ႇမဵဝ်းလဵဝ်ဝႆႉ ႁဝ်းဢမ်ႇၶဝ်ႈထိုင်လုၵ်ႈထိုင်ၵူၼ်း ဝႃႈၼၼ်ၼႃႇ၊ ဢမ်ႇၶဝ်ႈထိုင်ပိုၼ်ႉတီႈတႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇမီးၸုမ်းသူၼ်းတုမ် ၵႂႃႇၵူႈတီႈ ၵႂႃႇၵူႈၸႄႈဝဵင်းဢႃႈ သူၼ်းတုမ်ၵၼ် ႁႂ်ႈၶေႃးပၼ် လွင်ႈၵဵင်ႇပဵင်းၼႂ်းဢိူင်ႇ ၼႂ်းၸႄႈဝဵင်းႁဝ်းပဵၼ်ၸိူင်ႉ ႁဝ်းလူဝ်ႇၶိုင်ၸိူင်ႉ မိူဝ်ႈလဵဝ်ၼႆႉ ၽေးပဵၼ်ႁဝ်းၸိူင်ႉ ပေႃးမႃးႁဝ်းၸိူင်ႉ ႁဝ်းလူဝ်ႇႁူမ်ႈၵၼ်တေႃႇသိုဝ်ႈ ႁဝ်းလူဝ်ႇၶိုင်ၸိူင်ႉၼႆ ႁဝ်းလူဝ်ႇဢုပ်ႇၵၼ် ႁႂ်ႈၸမ်ၸႂ်ၵၼ် ႁႂ်ႈၸမ်ၸႂ်ၵၼ် တႃႇတေႁႄႉၵင်ႈၽႅၼ်ႇလိၼ် မိူင်းတႆးႁဝ်းၼႆႉ ႁဝ်းလူဝ်ႇလႆႈမီးသုၼ်ႇၵူႈၵေႃႉ ၸွႆႈၵၼ်။ မၼ်းလူဝ်ႇၸိူင်ႉၼၼ် ႁႂ်ႈပွင်ႇၸႂ်ဢၼ်လဵဝ်ၵၼ်မိူၼ်ၵၼ်။ ပေႃးၸိူင်ႉၼၼ် ႁဝ်းၵေႃႈ တႃႇတေႁႄႉၵင်ႈ ၽူႈၶဵၼ်ႁဝ်း ဢၼ်တေၶဝ်ႈမႃးသူႇႁဝ်း ၽူႈၶဵၼ်ဢွၼ်ႇ ၽူႈၶဵၼ်လူင် ၼႆႉ မၼ်းၵေႃႈငၢႆႈ။ ပေႃးယူႇတၢင်းၼိူဝ် ႁဝ်းသင်ႇယၢင်ႇလဵဝ် လွင်ႈၽွမ်ႉသဵင်ထႅင်ႈပၢၵ်ႇၵၼ် ႁဝ်းဢမ်ႇမီးလႄႈ ၼႂ်းပိုၼ်ႉတီႈ ႁဝ်းဢဝ်ၶႂၢမ်းသႃႇ ဢဝ်ၶႂၢမ်းသင်ႇႁဵတ်းၼႆႉ ပေႃးၶႂၢမ်းသင်ႇႁဵတ်း ပေႃးၶႂၢမ်းပႃးၸႂ်ပႃးၶေႃးၼႆႉ မၼ်းၵေႃႈဢမ်ႇလႆႈတႄႉတႄႉၼၼ်ႉၼႃႇၼႃႇ။ မၼ်းၵေႃႈဢမ်ႇလႆႈတႄႉတႄႉ။ ၸိူင်ႉၼႆ ႁဝ်းၵေႃႈလူဝ်ႇမီး ၶပ်ႉၶိုင်ႁႂ်ႈမၼ်းလီၶိုၼ်ႈလိူဝ်ၵဝ်ႇ။ လွင်ႈပိုၼ်ႉတီႈႁဝ်း ၵူႈတီႈ ဝႃႈတၢင်းႁွင်ႇ ဝႃႈတၢင်းၸၢၼ်း လူဝ်ႇလႆႈႁဵတ်းၵၢင်ၸိူဝ်း လူဝ်ႇလႆႈၶိုင်ၸိူဝ်း လူဝ်ႇလႆႈႁႂ်ႈယၢမ်းလႆႈၸိူဝ်း ဝၼ်းႁဝ်းသၢႆႁဝ်းၼႆႉ ႁႂ်ႈမီးလူင်းၵႂႃႇၵူႈတီႈၵူႈလႅၼ်။ မိူင်းၸိူင်ႉၶႃႈယၢမ်းဝႃႈၼၼ်ႉၼႃႇ မၼ်းမီးဢမ်ႇလႆႈလႄႈ ႁဵတ်းၵၢၼ်မိူင်းၵၢၼ်ၸိူဝ်းၶိူဝ်းၵၼ် ၸိူင်ႉၼႆ ၸိူင်ႉၼႆ ႁဝ်းလူဝ်ႇတူၺ်းသွပ်ႇလူၵၼ် ပဵၼ် ဢိူင်ႇလႂ် ၸႄႈဝဵင်းလႂ် သဵၼ်ႈတၢင်းလႂ် ဢၼ်လမ်ႇလွင်ႈ ၵူၼ်းႁဝ်းလူဝ်ႇမီးဝႆႉ။ ၽူႈၶဵၼ်ႁဝ်းတူင်ႉၼိုင်ၸိူင်ႉႁိုဝ်၊ ၽူႈၶဵၼ်ဢွၼ်ႇႁဝ်းတူင်ႉၼိုင်ၸိူင်ႉႁိုဝ်၊ ၸုမ်းယိပ်းၵွင်ႈၵၢင်ႇ တၢင်ႇမူႇတၢင်ႇၸုမ်းၼႆႉ ၶႂ်ႈဝၢင်းၽႅၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ႁဝ်းလူဝ်ႇႁၢင်ႈႁႅၼ်းဝႆႉၵႆၵႆ၊ ယဝ်ႉၵေႃႈ လူဝ်ႇႁၢင်ႈႁႅၼ်းဝႆႉၼမ်ၼမ် လၢႆလၢႆတီႈ လၢႆလၢႆတီႈ၊ ပေႃးထိုင်တီႈမႃး ႁဝ်းလူဝ်ႇႁၢင်ႈၸွႆႈၵၼ်လႆႈ။ ႁဵတ်းၼႆၼၼ်ႉၼႃႇ။ ႁၼ်ၼႃႇ မိူၼ်ၼင်ႇ မိူင်းတႆးပွတ်းႁွင်ႇ ပူၼ်ႉမႃး ပၢတ်ႈသွင်ပၢတ်ႈၼႆႉၵေႃႈ ဢၼ် TNLA ၶဝ်မႃးၵဝ်းမဵဝ်းမဵဝ်း ႁဵတ်းၼၼ်ၼၼ်ႉ။ မိူဝ်ႈလဵဝ် ၶဝ်တိုၵ်ႉသုၵ်ႉသၢၵ်ႈတင်း ၼွင်ၶဵဝ်ၵျွၵ်ႉမႄး မိူဝ်ႈၼႆႉလႄႈ မၼ်းၵေႃႈ တင်းၸိူဝ်းၼႆႉၵေႃႈ ဢမ်ႇပေႃးသုၵ်ႉသၢၵ်ႈၼၼ်ႉၼႃႇၼႃႇ၊ ဢမ်ႇပေႃးၶဝ် ဢမ်ႇပေႃးသုၵ်ႉသၢၵ်ႈတင်းၵူၼ်းၼၼ်ႉလႄႈ လႆႈလီဢမ်ႇလီ ၶဝ်လႆႈမီးလၢႆးသုၵ်ႉသၢၵ်ႈမႃးထႅင်ႈၼိုင်ႈႁူႉလႄႈ ၸိူဝ်းၼၼ်ႉၵေႃႈ ၸိူဝ်းၼႆႉ ႁဝ်းၵေႃႈ လူဝ်ႇတူၺ်းဝႆႉၵႆၵႆ၊ လူဝ်ႇႁၢင်ႈႁႅၼ်းဝႆႉၵႆၵႆ၊ ႁဝ်းလူဝ်ႇပွင်ႇၸႂ် ႁဝ်းလူဝ်ႇႁဵတ်းႁႂ်ႈၵူၼ်းမိူင်းၸွႆႈႁဝ်း ၵမ်ႉထႅမ်ႁဝ်း မိူၼ်ၸိူင်ႉၶဝ်ဝႃႈမိူဝ်ႈၵႆႈၼၼ်ႉၼႃႇ။ ပေႃးႁဝ်းၵဵပ်း ၵူၼ်းႁဝ်းသမ်ႉပၢႆႈ၊ ဢၼ်ၵဵပ်းလႆႈၵေႃႈမီး ဢၼ်ပၢႆႈလႆႈၵေႃႈမီး။ ႁဵတ်းၼႆ ၵေႃႈၶႂ်ႈတင်ႈလႃႈ ၵိၵ်ႉၵိၵ်ႉၼၢၼ်ႇၼၢၼ်ႇႁဝ်းၼၼ်ႉ မၼ်းမီးလၢႆးပၢႆႈမၼ်း၊ ၶဝ်မီးလၢႆးဝႄႈမၼ်း၊ မၼ်းမီးလၢႆးမၼ်း ၵႂႃႇလႆႈတိၵ်းတိၵ်းဢႃႈ။ ဢၼ်ၼၼ်ႉၼႃႇ ၵမ်းၼႆႉ သမ်ႉမၼ်းမီးထႅင်ႈ ႁဝ်းတေႁဵတ်းႁိုဝ် တႃႇတေၶဝ်ႈထိုင် ၸၢၼ်ႈပၢႆႈၵႂႃႇၼၼ်ႉ တႃႇတေသူၼ်းတုမ်ၵၼ်မႃးၼႆႁိုဝ်။ ပေႃးႁဝ်းႁဵတ်းၵၢၼ်တီႈၼႆႈ သိုဝ်ႈသိုဝ်ႈၸႂ်ႈၸႂ်ႈ ပဵၼ်ႁဵတ်းၵၢင်ၽႅၼ်ႇလိၼ် တီႈတႃႇၸိူဝ်ႉၶိူဝ်းတီႈၼႆႈတႄႉ ၸၢၼ်ႈမႃးလႆႈၵေႃႈ တေမီးဢႃႈ၊ ၸၢၼ်ႈမႃးလႆႈၵေႃႈ တေၸၢၼ်ႈမႃးၵမ်ႉထႅမ်ႁဝ်း။ ႁဝ်းလူဝ်ႇႁႂ်ႈၸမ်ၸႂ်ၵၼ်ၼႃႇ။ ၵွၼ်းဢိူင်ႇႁဝ်း ပူႇၵၢင်ႉပူႇၶဵင်ႇႁဝ်းၼႆႉၵေႃႈ လူဝ်ႇၵတ်ႉလူဝ်ႇၶႅၼ်ႇ၊ ဢိူင်ႇၽႂ်ဢိူင်ႇမၼ်း ၸႄႈဝဵင်းၽႂ်ၸႄႈဝဵင်းမၼ်း လူဝ်ႇၶပ်ႉၶိုင် ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်။ ၶၢဝ်ႇႁဝ်းၼႆႉ ပေႃးၸွတ်ႇၵၼ်ၵႂႃႇၵူႈတီႈ။ ပေႃးႁဝ်းယူႇႁဵတ်းၼၼ် ပၵ်းၵႂႃႇပိူင်ၵဝ်ႇ ႁဝ်းႁဵတ်းၼၼ်ၵေႃႈလႆႈ ႁဝ်းတေဢမ်ႇၶိုတ်း ၽူႈၶဵၼ်ႁဝ်းဝႆႉၼႃႇ၊ ၽူႈၶဵၼ်ႁဝ်းၵေႃႈ တေၼမ်ၶိုၼ်ႈၼိတ်ႉတိၵ်းဢႃႈ၊ တေၼမ်ၶိုၼ်ႈၼိတ်ႉတိၵ်းဢႃႈ။ လိုၼ်းသုတ်းမႃး ႁဝ်းတင်ႈသုမ်းၼၼ်ႉၼႃႇ၊ ႁဝ်းတင်ႈသုမ်းၼႃႇ။ ပေႃးလႆႈသုမ်းတီႈ ႁဝ်းတေသုမ်းၵႂႃႇၼိတ်ႉတိၵ်းဢႃႈ။ ပေႃးႁဝ်းႁၢင်ႈႁႅၼ်းဝႆႉ ပေႃးႁၢင်ႈႁႅၼ်းဝႆႉ ၵူၼ်းမိူင်းပဵၼ်ၸႂ်ႁဝ်းဝႆႉ သင်ႇၶႃႇရႁၢၼ်းၵူႈမဵဝ်း ဢွၼ်ၵၼ်ၸွႆႈၵၼ် ဢၼ်တေႃႇသူႈ လွင်ႈဢၼ်ၸိုင်ၸႂ်ၼၼ်ႉၼႆႉ တႃႇတေယိုဝ်းၵေႃႈယိုဝ်း တႃႇတေတိုၵ်းၵေႃႈတိုၵ်း ပေႃးတိုၵ်းၵေႃႈႁႂ်ႈပေႉ ပေႃးပေႉဢဝ်တိုၵ်းၵႂႃႇတိုၵ်းထႅင်ႈၼႆႉ ပေႃးႁဵတ်းၸိူင်ႉၼႆမႃး ဢဝ်တွၼ်ႈသွၼ်ပဵၼ်တႄႉမႃးၼႆတႄႉ ၽူႈၶဵၼ်ဢွၼ်ႇႁဝ်းၸိူဝ်းၼၼ်ႉၵေႃႈ ၶဝ်တေမေႃၸၢင်ႈယွမ်းႁဝ်း ၶဝ်တေမေႃၸၢင်ႈၵဵင်ႇၸႂ်ႁဝ်း ႁဝ်းၼႆႉႁဵတ်းထုၵ်ႇၼႆ ႁဝ်းၸိူင်ႉၼႆၼႆႉၼႆႉ ဢၼ်ၼႆႉမၼ်းၵေႃႈပဵၼ်ႁႅင်းၸႂ်ဢၼ်ၼိုင်ႈ။ ပေႃးႁဝ်းၶိုတ်းၵၢၼ်ၼႆႉ တၢင်းႁၼ်ႁဝ်းလူဝ်ႇႁဵတ်းၵၢၼ်ၼႆႉ တၢင်းၶႂၢမ်းသင်ႇႁဝ်းႁဵတ်း တၢင်းၼႃႈၵၢၼ်ႁဝ်းၶိုတ်းၵၢၼ်ၼႆႉ ၵမ်းပိူၼ်ႈမႃးၵေႃႈ မဵဝ်းမဵဝ်းၼႆႉ ႁၢမ်းသုမ်းပိူၼ်ႈၼႆႉ ၶဝ်ၶႅၼ်းလႆႈၸႂ်တိၵ်းတိၵ်းၵေႃႈ မႅၼ်ႈ ၶဝ်ၶႅၼ်းၶိုင်တိၵ်း မဵဝ်းမဵဝ်းတိၵ်းတိၵ်းၵေႃႈ မိူဝ်ႈလဵဝ်ၼႆႉ မၼ်းမီးတႄႉ ၽွၼ်းပရယူတ်ႇ မီးလၢႆးတႄႉလၢႆးလႆႈၼႃႇ ၼႆႉ ပေႃးၸုမ်းမီးၵွင်ႈၵူၼ်းၵၢင် ၵူႈမူႇၵူႈၸုမ်း ပေႃႇပႄႇမႃးၸိူင်ႉၼႆၵေႃႈ မၼ်းမႃးႁႃလၢႆးလႆႈဢႃႈ မႃးႁႃဢဵၼ်ႁႅင်းဢႃႈ ၸိူင်ႉၼႆလႄႈ မၼ်းၵေႃႈမႃးတိူဝ်ႉၶိူဝ်းၵူႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ပဵၼ်ၵူၼ်းၸၼ်ႉလၢင်ႈလၢင်ႈ ၵူၼ်းႁဵတ်းၵိၼ်ႁႃၵိၼ် ၸုမ်းၽၵ်းၵႃႈႁဝ်းၼႆႉလႄႈ မၼ်းတိူဝ်ႉၶိူဝ်းႁႂ်ႈၼႆ တီႈၵၼ်ၼႆႉ ယႃႇပေဝႃႈ ၸုမ်းဢၼ်ယူႇၼႂ်းထိူၼ်ႇၼႃႇၵၼ် ၸုမ်းလူင်ပွင်ၸိုင်ႈမႃးၼႆႉ ယင်းလႆႈမႃးၵဵပ်းၼႆႉ ၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉ မၼ်းတေလႆႈႁဵတ်းႁိုဝ်ၼႆ။ ၵူၼ်းပေႃးမီးၵိူဝ်းၵုမ်ႇၼႆႉ မၼ်းၸၢင်ႈမႃး ပၼ်တၢင်းႁၼ်ထိုင်ႁဝ်း ပေႃးငဝ်းလၢႆးႁၢႆႉၸႃႉ ပေႃးမႃး ပေႃးလီႁႃႉၼႆ မၼ်းၸၢင်ႈမႃးတိူၼ်းၵၼ်လႄႈ။ ၵူၼ်းႁဝ်းၼႆႉ မၢင်ပွၵ်ႈ မၼ်းၸၢင်ႈဝႃႈလႄႈ ပေႃးၵူၼ်းၵျႃႉၵေႃႉလဵဝ်ၼႆႉ မၼ်းပေႉၵၼ်ၼႆ မူတ်းမူတ်းလႄႈ။ မၢင်ပွၵ်ႈ ပေႃးတေႁဵတ်းၵၢၼ်ၼႆ ယႃႇဝႃႈႁင်လႃႈ ႁဝ်းတေႁဵတ်းၵၢၼ်ၼႆ မႃးၼင်ႈၵေႃႈ ၶဝ် ဢၼ်တီႈၶွမ်ႇပိဝ်ႇတႃႇႁဝ်း တေႁဵတ်းၵၢၼ်ၼႆ ႁဝ်းဝူၼ်ႉႁႅင်း ဢမ်ႇၶႂ်ႈဢွၵ်ႇ။ ပဵၼ်ၼၼ်ၼႃႇ။ မၢင်ပွၵ်ႈၼႆႉ ႁဝ်းၵႂႃႇႁူတ်းၼမ်ႉၵႂႃႇ ၵႂႃႇဢွႆႇၶဝ်ႈမႃး ၵႂႃႇဢွႆႇၶဝ်ႈၵႆ ၼႆ မၢင်ပွၵ်ႈ မၼ်းၵေႃႈပေႃႇမႃး ပၢႆးဝၼ်းဢၼ်လီလီ ၸိူင်ႉၼႆ မၼ်းၵေႃႈပဵၼ်ၼၼ်။ ၵွပ်ႈပိူဝ်ႈၼၼ် ၵူၼ်းၽူႈမီးဢႃႇၼႃႇႁဝ်းၼႆႉ ဢၼ်ၶိုၼ်ႈယႂ်ႇမႂ်ႇသုင် ယၢမ်ႈႁဵတ်းၵၢၼ်ဢွၵ်ႇမႃး ၸိူင်ႉၼၼ်ၵေႃႈ လူဝ်ႇမီးၸုမ်း လူဝ်ႇမီးထိမ်းငၢၼ်း ၸွႆႈၵၼ် ပၼ်တၢင်းႁၼ်ထိုင် ၵူႈၸိူဝ်ႉၵူႈမဵဝ်း ၼႆ ၵၢၼ်ႁဝ်းၵေႃႈ မၼ်းၸၢင်ႈၵိုတ်းၶိင်ႇၵိုတ်းယၢမ်းမၼ်းၼႆ ပေႃးႁဝ်းၶႃႈႁဵတ်းၼၼ်ၵေႃႈ ပိူင်မီးၵၢၼ်ၵူၼ်းတင်းၼမ် ယဝ်ႉၵေႃႈ ၵူၼ်းတင်းၼမ်ၵေႃႈ မႃးၸွႆႈၵၼ် မီးတီႈၵိူဝ်းၵုမ် မၼ်းၶႃႈယၢမ်ႈဝႃႈတႃႇသေႇၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ၵၢၼ်တႆးၼႃႇ။ မႃးလၢတ်ႈၸိူင်ႉၼႆၵေႃႈ ပိူဝ်ႈႁၼ်ထိုင်လွင်ႈတႆး ႁၼ်ထိုင်လွင်ႈၸိူဝ်ႉၶိူဝ်း မႃးလၢတ်ႈၼၼ်ႉၼႃႇ။ ၼႃႇ မႃးလၢတ်ႈၼႆႉၼႆၵေႃႈ ၵူၺ်းၼႃႇ မိူဝ်ႈမီးၸႂ်ၶႂ်ႈလၢတ်ႈၼႆၵေႃႈ လၢတ်ႈၼႆႉၼႃႇ။ ယၢမ်းပေႃးၸႂ်ၵေႃႈ ဢဝ်မႃးၵေႃႈ ပႅတ်ႈၼႆႉၼႃႇ။ ၶွင်မၼ်းပႃးတၢင်းၵၢၼ်မိူင်းၵေႃႈ ႁဝ်းၶႃႈၵေႃႈလႆႈ တိုၵ်းၶိုၵ်ႉပၼ်ဢွၵ်ႇတၢင်းၵၢၼ်မိူင်းၼႆႉ မၼ်းႁိုင်ၼႃႇလၢဝ်းလႄႈၼႃႇ။ ဢၼ်ၸႂ်ယႂ်ႇၽူႈယႂ်ႇၵူၼ်းလူင်ႁဝ်း ဢၼ်ပူၼ်ႉပူၼ်ႉၵႂႃႇႁဵတ်းၸိူင်ႉၼၼ်ၵေႃႈ မၼ်းထိုင်တီႈထိုင်လႅၼ်တႄႉတႄႉဝႃႈၼၼ်ၼႃႇ။ ယဝ်ႉၵေႃႈ မႃးထိုင်ပၢၼ်ႁဝ်းၵေႃႈ မၼ်းပဵၼ်ၸိူင်ႉၼၼ် ၼႆႉ ႁဝ်းဢမ်ႇလႆႈပူၼ်ႉယဝ်ႉၼႆႉ တၢင်းလင်ၵေႃႈ ၵမ်းဢမ်ႇလႆႈယိူင်းဢႃႈ ပဵၼ်ပိူၼ်ႈမူတ်းလႆႈၼႆႉ။ မၼ်းၵေႃႈပဵၼ်ၼွၵ်ႈတႃႉၸိူင်ႉၼႆ ပဵၼ်ႁူင်ၸိူင်ႉၼၼ်ၼႃႇ။ ၵွၼ်ႇတေပူၼ်ႉမႃးၸုပ်ႈၸိူင်ႉၼႆၵေႃႈ ႁဝ်းႁႂ်ႈလႆႈဢုပ်ႇလႆႈလၢတ်ႈ ႁႂ်ႈလႆႈႁူမ်ႈမႆႉႁူမ်ႈမိုဝ်းၵၼ် ဢိတ်းၵႂႃႇ ၼႂ်းလွင်ႈၵၢၼ်မိူင်းၼႆႉ ၼႂ်းထႃႇၼၵူၼ်းမိူင်းၵေႃႈလီ ၼႂ်းထႃႇၼၵူၼ်းၵၢၼ်မိူင်းၵေႃႈလီ ဝႃႈၼၼ်လႄႈ ၽႅဝ်မူႇပႃႇၵႃႇၵေႃႈလီ ယင်းၵေႃႈလီ ဝႆႉၵမ်းၵွၼ်ႇ။ ၵူၺ်းၵႃႈ ႁဝ်းၵေႃႈ ပဵၼ်ၵူၼ်းၸိူဝ်ႉၶိူဝ်းတႆးၼႆႉၵေႃႈ ႁႂ်ႈလႆႈမႃးလၢတ်ႈၵၢၼ်တႆး ဢၼ်ပဵၼ်ငဝ်းယၢမ်းမိူဝ်ႈလဵဝ်ၼႆႉ ပဵၼ်ဢီႈ ႁဝ်းပဵၼ်ဢီႈ ႁဝ်းလုၵ်ႉၶိုၼ်ႈၸိူင်ႉၼႆၵေႃႈ ယူႇယူႇၵေႃႈ ဢဝ်မႃးလၢတ်ႈၵၼ် ၼႂ်းဝၼ်းမိူဝ်ႈၼႆႉ ၼႆၵေႃႈ 30 ပၢႆ 2 ဢႃႈ ၼႃႈ 2-3 ဝၼ်း 4 ဝၼ်းၼႆႉၵေႃႈ မႃးယႃႉၵၼ်ၼိုင်ႈပွၵ်ႈၼႆ ယဝ်ႉၼႃႈ ၵၢၼ်ႁဝ်းၵေႃႈ မၼ်းပေႃးဢမ်ႇလၢတ်ႈ မၼ်းၵေႃႈဢမ်ႇၸၢင်ႈၼၼ်ၼႃႇ မႃးၽႂ်မီးတၢင်းႁၼ်ထိုင် ၸိူင်ႉႁိုဝ်ၸိူင်ႉႁိုဝ် ၶႃႈလၢတ်ႈၵႂႃႇၸိူင်ႉၼႆၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈ ႁဝ်းၵေႃႈၶိုၼ်းသိုပ်ႇတေႃႇထႅင်ႈ ဢၼ်ၼၼ်ႉသင်ထုၵ်ႇၵေႃႈ ၸွႆႈႁႅင်းသင်ထုၵ်ႇ ဢၼ်ၼၼ်ႉသင်ထုၵ်ႇၼႆၵေႃႈ ၼႄႉၼမ်းၵၼ်မႃး ႁဵတ်းၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ၵၢၼ်ႁဝ်း လီလီၸႃႉၸႃႉ မၼ်းၵေႃႈတွင်ႈမီးၽွင်ႈၼႂ်းၼၼ်ႉ ၽိတ်းၽိတ်းထုၵ်ႇထုၵ်ႇၼႆႉ ႁဝ်းၵေႃႈလိူၵ်ႈဢဝ်ဢၼ်ထုၵ်ႇၼၼ်ႉဝႆႉ ဢၼ်ၽိတ်းၵေႃႈ ပေႃးၽိတ်းၵေႃႈ ႁဝ်းၵေႃႈဢမ်ႇလူဝ်ႇ ပၼ်ၼႆႉပၼ်ႁႅင်း ၼႂ်းၼၼ်ႉၵေႃႈ မိူဝ်ႈၼႆႉပူၼ်ႉမႃး 33 မိူဝ်ႈၼႆႉႁဝ်းၶႃႈ ဝႃႈယွၼ်းၽၢတ်ႇယၢၼ်ၵၼ် ၵႃႈၼႆႉၵွၼ်ႇၶႃႈ မိူဝ်ႈၼႆႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။